ဢၼ်ၶွတ်ႇၽွတ်ႈၸုမ်းလႄႈ တိူဝ်းဢဵၼ်ႁႅင်းၸိူဝ်းၼႆႉၵေႃႈ တေဢဝ်ပီ 2005 ၵႂႃႇမိူဝ်းၼႃႈၼၼ်ႉၼႆ ၼင်ႇႁိုဝ်တေဢမ်ႇမီးသုၼ်ယႃႈလႄႈ ၼွင်ၵႃႉၶၢႆယႃႈမဝ်းၵမ်ၼႆၶႃႈဢေႃႈ။ သိုပ်ႇသေၼၼ်ႉ လႆႈဢၼုၺၢတ်ႈၶွင်တမ်ႈတီႈလူင်ပွင်ၸိုင်ႈမိူင်းႁူမ်ႈတုမ်ၼႆလႄႈ ၼႂ်းပီ 1997 ၼၼ်ႉ လူင်ပွင်ၸိုင်ႈတပ်ႉသိုၵ်းဝႃႉၵေႃႈ ၶၢႆႉၵူၼ်းဝၢၼ်ႈၵူၼ်းသူၼ် ပွတ်းႁွင်ႇ ၵႂႃႇၼႃႈတီႈပွတ်းၸၢၼ်း 80,000 ၵေႃႉဝႃႈၼႆ။ ဢမ်ႇႁိုင်ဢမ်ႇၼၢၼ်း ၼႂ်းပီ 1998 ၼၼ်ႉ ၵူၼ်းဝၢၼ်ႈၵူၼ်းသူၼ် ဢၼ်ၶၢႆႉမႃးၼမ်လိူင်မႃးၼႆလႄႈ လွင်ႈယၢပ်ႇၽိုတ်ႇၵေႃႈ မီးမႃးတင်းၼမ်။ ၸိူဝ်းပဵၼ်လွင်ႈတၢင်းၵိၼ်တၢင်းယမ်ႉ ဢမ်ႇတဵမ်ထူၼ်ႈ ၵၢၼ်ငၢၼ်းႁၢမ်းၸိူဝ်းၼႆႉ ပဵၼ်ပၼ်ႁႃမႃးတႃႇၵူၼ်းဝၢၼ်ႈၵူၼ်းသူၼ်ယဝ်ႉ။ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ ၵႃႉၶၢႆၶူဝ်းၵုၼ်ႇ ဢၼ်ၽုၵ်ႇသွမ်ႈႁဵတ်းဢွၵ်ႇၼႂ်းပိုၼ်ႉတီႈ တမ်ႈတီႈတၢင်ႇဝၢၼ်ႈတၢင်ႇဝဵင်းသေ ၵႅတ်ႇလိတ်ႈလွင်ႈယၢပ်ႇၽိုတ်ႇမႃးၸိူင်ႉၼႆၼႆဢေႃႈ။ 1996 တေႃႇထိုင် 1998 ၼႂ်းၶၢဝ်း 2 ပီၼၼ်ႉ လွင်ႈၵိၼ်လွင်ႈယမ်ႉ ဢမ်ႇတဵမ်ထူၼ်ႈ ၶူဝ်းၼုင်ႈတၢင်းဝႆ ဢမ်ႇတဵမ်ပဵင်း ၼႃႈၵၢၼ်ၼႃႈငၢၼ်းႁၢမ်းၸိူဝ်းၼႆႉ တႃႇတေၵႅတ်ႇလိတ်ႈလွင်ႈယၢပ်ႇၽိုတ်ႇၸိူဝ်းၼႆႉ ဢမ်ႇၽုၵ်ႇသွမ်ႈသူၼ်ယႃသေ ႁဵတ်းၵၢၼ်ငၢၼ်း ဢၼ်မႅၼ်ႈပၵ်းပိူင်လၢႆလၢႆၸိူဝ်းသေလႄႈ ၵႅတ်ႇလိတ်ႈလႆႈယူႇ ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းဝၢၼ်ႈၵူၼ်းသူၼ်ႁဝ်းၶဝ်ၵေႃႈ ႁူႉႁၼ်ယဝ်ႉသေ ႁူဝ်ပွင်ႇတႃလႅင်းမႃးယဝ်ႉၶႃႈဢေႃႈ။ ထိုင်မႃးပီ 2002 လိူၼ် 4 ဝၼ်းထီႉ 10 ၼၼ်ႉ ငဝ်ႈငုၼ်းပႃႇတီႇၽွမ်ႉႁူမ်ႈတပ်ႉသိုၵ်းဝႃႉလႄႈ လူင်ပွင်ၸိုင်ႈတပ်ႉသိုၵ်းဝႃႉၶဝ် မီးလွင်ႈပိုၼ်ၶၢဝ်ႇပၼ်ၾၢင်ႉသတိဝႃႈ ႁႂ်ႈၸွမ်းၶေႃႈၸီႉသင်ႇ ၵဵဝ်ႇၵပ်းလူၺ်ႈလွင်ႈၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ ၼၵ်းၼၵ်းၼႃၼႃဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ လူင်ပွင်ၸိုင်ႈမိူင်းႁူမ်ႈတုမ်ၵေႃႈ ပၼ်ဢဵၼ်ပၼ်ႁႅင်းသေ ၸွႆႈထႅမ်တပ်ႉၸုမ်းႁဝ်းမႃးၵေႃႈ မီးမႃးတင်းၼမ်ၼႆလႄႈ လႆႈဝႃႈ ၽႅၼ်ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼႆႉ မီးလွင်ႈၶိုၼ်ႈယႂ်ႇတိူဝ်းတွၼ်းယူႇယဝ်ႉဝႃႈၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး မိူဝ်ႈၽွင်းယၢမ်းယၢပ်ႇၽိုတ်ႇၼႆႉ ၵမ်လီသေ လႆႈႁပ်ႉတၢင်းၸွႆႈထႅမ် တမ်ႈတီႈလူင်ပွင်ၸိုင်ႈမိူင်းၶႄႇ ၸုမ်းၽဵဝ်ႈမူၺ်ႉယႃႈမဝ်းၵမ် ႁွင်ႈၵၢၼ်ၽၢႆႇၽုၵ်ႇသွမ်ႈလႄႈ ႁွင်ႈၵၢၼ်ပူၵ်းပွင်တူဝ်ဝူင်းၵူၼ်း တမ်ႈတီႈမိူင်းထႆးၼႆၶႃႈဢေႃႈ။ ၽူႈလူင်ႉလႅမ်းမိူင်းၶႄႇလႄႈမိူင်းထႆး ၸုမ်းၸွႆႈထႅမ်ၸိူဝ်းၼၼ်ႉ မီးတၢင်းႁၼ်ထိုင်ဝႃႈ ၸဵမ်ၼႂ်းဝဵင်းၼွၵ်ႈဝဵင်း ဝၢၼ်ႈၼွၵ်ႈၼႃးပၢင်ႇ တေဢမ်ႇလႆႈၽုၵ်ႇသွမ်ႈသူၼ်ယႃႈ ၼင်ႇႁိုဝ်တေၵုမ်းၵမ်ယႃႈမဝ်းၵမ်လႄႈ ၽဵဝ်ႈမူၺ်ႉယႃႈမဝ်းၵမ်ဝႆးဝႆး ဝႃႈၼင်ႇၼႆ။ ဝၢႆးသေၵၢၼ်ၽုၵ်ႇသွမ်ႈသူၼ်ယႃႈယွမ်းလူင်းမႃး ၽၢႆႇၵၢၼ်ၽုၵ်ႇသွမ်ႈတူၼ်ႈမႆႉတူၼ်ႈတွၵ်ႇ ၶဝ်ႈႁႆႈၶဝ်ႈၼႃး ယိုဝ်းလႄႈ ႁွင်ႈၵၢၼ်လၢႆလၢႆၸိူဝ်းၵေႃႈ တိူဝ်းတွၼ်းမႃးလိူဝ်ၵဝ်ႇၶႃႈဢေႃႈ။ ထိုင်မႃးပီ 2002 ၸမ်တေသုတ်းသဵင်ႈၼၼ်ႉ ယင်းၽဵဝ်ႈမူၺ်ႉလႆႈသူၼ်ယႃႈတင်းၼမ်တင်းလၢႆၼႆလႄႈ ဢမ်ႇလႆႈငိုၼ်းလိူၼ်ၼႆသေတႃႉ တပ်ႉသိုၵ်း 171 ၵေႃႈ သိုပ်ႇၸႂ်ႁဵတ်းၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် ၸွမ်းလူၺ်ႈပုၼ်ႈၽွၼ်း ဝႃႈၼင်ႇၼႆ။ ဢိင်ၼိူဝ်ၶေႃႈသပ်းလႅင်း United Nations ၼၼ်ႉ ၼႂ်းပီ 2003 လႄႈ 2004 ၼႆႉ ၼႂ်းပိုၼ်ႉတီႈၵူႈတီႈတီႈၼၼ်ႉ ၵၢၼ်ၽုၵ်ႇသွမ်ႈသူၼ်ယႃႈ ယွမ်းလူင်းမႃး 23% ဝႃႈၼႆ။ ၼႆႉၵေႃႈပဵၼ်ဢၼ်ၶိုၼ်ႈယႂ်ႇလွင်ႈၽွၼ်းလီ ၽဵဝ်ႈမူၺ်ႉယႃႈမဝ်းၵမ်လႄႈ ၵၢၼ်ၽုၵ်ႇသွမ်ႈတူၼ်ႈမႆႉတူၼ်ႈတွၵ်ႇယူႇယဝ်ႉၶႃႈ။ ထိုင်မႃးပီ 2005 ယဝ်ႉ ၵၢၼ်ၽုၵ်ႇသွမ်ႈသူၼ်ယႃႈၵေႃႈ ပဵၼ်ဢၼ်ႁၢႆၵႂႃႇ 100% တဵမ်တဵမ်ယူႇယဝ်ႉ။ ၼႃႈတီႈၵုမ်းၵမ် 171 ပွတ်းၸၢၼ်းၼႆႉ ယင်းမီးၸၢဝ်းၶိူဝ်းလၢႆလၢႆၸိူဝ်း ယူႇသဝ်းဝႆႉတင်းၼမ်တင်းလၢႆၼႆလႄႈ တပ်ႉၸုမ်း 171 ၵေႃႈ ၸွမ်းၶေႃႈၸီႉသင်ႇ ၵဵဝ်ႇၵပ်းလူၺ်ႈလွင်ႈၽဵဝ်ႈမူၺ်ႉယႃႈမဝ်းၵမ်ၼႆသေတႃႉ ၸၢဝ်းၶိူဝ်းယိပ်းၵွင်ႈၵၢင်ႇ ၸုမ်းလုၵ်ႉၽိုၼ်ႉ ၼႂ်းၼႃႈတီႈၵုမ်းၵမ်ၶဝ်ၼၼ်ႉ ၵႆႉၵႆႉဢဝ်ၶၢဝ်းယၢမ်းလီသေ ၸႂ်ႉတိုဝ်းသဵၼ်ႈတၢင်းသၢႆတၢင်း တွၼ်ႈတႃႇတေၵႃႉၶၢႆယႃႈမဝ်းၵမ်ၼႆလႄႈ ပဵၼ်ဢၼ်ႁႄႉၵင်ႈ ၽႅၼ်ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် တပ်ႉၸုမ်းႁဝ်းယူႇတႃႇသေႇၼႆၶႃႈဢေႃႈ။ တႃႇတေၵႄႈလိတ်ႈလွင်ႈၸိူဝ်းၼၼ်ႉၼႆ တပ်ႉသိုၵ်းဝႃႉၵေႃႈ ဢဝ်ၸိုဝ်ႈ Operation Cheetah One ၼႆႉ ပဵၼ်ၸိုဝ်ႈပၢင်တိုၵ်း ၽဵဝ်ႈမူၺ်ႉယႃႈမဝ်းၵမ်ၼႆလႄႈ ၽဵဝ်ႈမူၺ်ႉယႃႉပႅတ်ႈ ႁူင်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် ၸိူဝ်းဢၼ်မီးႁိမ်းႁွမ်းမိူင်းၸွတ်ႇ မိူဝ်ႈဝၼ်းထီႉ 3 လိူၼ် 4 ပီ 2003 ၼၼ်ႉယဝ်ႉဝႃႈၼႆ။ တႄႇဢဝ်မိူဝ်ႈပီ 1993 တေႃႇထိုင်ဝၼ်းထီႉ 16 လိူၼ် 11 ပီ 2019 ၼၼ်ႉ တပ်ႉၸုမ်းႁဝ်းၶႃႈၵေႃႈ ၽဵဝ်ႈမူၺ်ႉယႃႉပႅတ်ႈသူၼ်ယႃႈလႆႈ မွၵ်ႈ 16,000 တိုၵ်းယဝ်ႉဝႃႈၼႆ။ တႄႇဢဝ်မိူဝ်ႈပီ 1993 တေႃႇထိုင်ဝၼ်းထီႉ 20 9 လိူၼ် ပီ 2025 ၼၼ်ႉၸမ်ႉ တီႉၺွပ်းလႆႈယႃႈမဝ်းၵမ် ဢၼ်ပဵၼ်မဵတ်ႉ 65,174,072 မဵတ်ႉ၊ ယႃႈၽိူၵ်ႇ ၼမ်ႉၼၵ်း 290 ၵီႇလူဝ်ႇၵရမ်ႇ၊ ယႃႈလမ် 1,734 ၵီႇလူဝ်ႇၵရမ်ႇ၊ ယႃႈမဝ်းၵမ် 57.19 ၵီႇလူဝ်ႇၵရမ်ႇ၊ ၶႄး 63 ၵီႇလူဝ်ႇၵရမ်ႇ၊ ၵႃႇၾိၼ်း 450 ၵီႇလူဝ်ႇၵရမ်ႇ၊ ယႃႈမဝ်းၵမ် 11 ပုင်းလႄႈ ၶူဝ်းၶွင်ၸႂ်ႉတိုဝ်းလၢႆလၢႆၸိူဝ်းၼႆၶႃႈဢေႃႈ။